မၢႆၸိုင် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ် ၸဵဝ်ႇၸီႇၶႃႈၼေႃႈ။ ၸီႇ Clash of Clans မၼ်းတေမီးဝႆႉသွင်ဢၼ်ၶႃႈၼႃႇ။ ႁႂ်ႈႁဝ်းလဵၼ်ႈ ဢၼ်ပဵၼ် ဢမ်ႇၸႂ်ႈ ID ႁႃႉ ဢမ်ႇၼၼ်ၵေႃႈ ပဵၼ်ဢွၵ်ႇ ID မၼ်းတေမီးသွင်ဢၼ်ၶႃႈၼေႃႈ။ ပေႃးႁဝ်းမႃးတႄႇႁိူၼ်းမႂ်ႇမႂ်ႇၶႃႈၼေႃႈ။ မႃးၼဵၵ်းတီႈၼႆႈၶႃႈ။ ႁဵတ်းႁိူၼ်းမႂ်ႇၶႃႈ။ ႁဝ်းမႃးတႄႇႁိူၼ်းမႂ်ႇၶႃႈၼေႃႈ။ မႃးၸႂ်ႉဢဝ်ၵွင်ႈႁဝ်းၵေႃႈၼဵၵ်း ယႃႇပေသႅင်ၼႆႉလွင်ႈယႂ်ႇၶႃႈၼႃႇ၊ ယႃႇပေၵွႆႈၸႂ်ႉၶႃႈၼႃႇ။ ႁဝ်းလူဝ်ႇသိုဝ်ႉဢၼ်ၵူၼ်းႁဵတ်းႁိူၼ်းႁဝ်း ၵူၼ်းၵေႃႇသၢင်ႈႁဝ်း ၼိုင်ႈမိၼိတ်ႉၼႆႉ တၢင်ႇသုတ်း ႁေး ၵေႃႈယဝ်ႉ ႁဝ်းတေတိုၵ်းပိူၼ်ႈၶဝ်ၵၼ်မႃး မၼ်းႁႂ်ႈႁဝ်းတိုၵ်းပိူၼ်ႈ ၼႆႉ လၢႆးတိုၵ်းၵေႃႈ ၶဝ်ၼႄဝႆႉၵၼ်ၼႃႇ ႁဝ်းမႃးပွႆႇတီႈၼႆႈ ၼိုင်ႈ သွင် ပွႆႇတင်းသၢမ်တူဝ် ၵမ်းႁဝ်းဝႆႉတႃႇတိုၵ်းထႅင်ႈ လၢႆးတိုၵ်းၵေႃႈ ၶဝ်ၼႄဝႆႉ ၼႄဝႆႉၼႃႇ လႆႈသၢမ်ၶၢဝ်း ရီႇထိူၼ်းႁူမ်းၼႆႉ ဝၢဝ်း မႃးတီႈႁိူၼ်းၵဝ်ႇႁဝ်း ပေႃးယဝ်ႉၼႆ မၼ်းၸႂ်ႉႁဝ်းသိုဝ်ႉၼႆႉ သႅင်ၼႆႉ လွင်ႈယႂ်ႇတီႈၼႆႈၶႃႈ။ မၼ်းတေၸႂ်ႉႁဝ်းသိုဝ်ႉ ဢၼ်ၵူၼ်းၵေႃႇသၢင်ႈၼၼ်ႉၼႃႇ ၵူၼ်းႁဵတ်းႁိူၼ်းၼၼ်ႉၼႃႇ လၵ်ႉသမႃးၼၼ်ႉၼႃႇ ႁဝ်းၵေႃႈမႃးသိုဝ်ႉၼႆႉ 250 ၶႃႈၼေႃႈ။ ႁိူၼ်းဢၼ်ၵူၼ်းၵေႃႇသၢင်ႈၼႆႉ တေလႆႈတႃႇႁႃႈၵေႃႉၶႃႈ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉလႆႈသွင်ၵေႃႉ သႅင်တိုၵ်ႉလႆႈဢေႇ ႁဝ်းၵေႃႈမႃးသိုဝ်ႉထႅင်ႈ ၼႆၶႃႈ။ သႅင်ၼႆႉ ႁဝ်းဢမ်ႇၼဵၵ်းဢဝ်ၶႃႈၼႃႇ ဢဝ်ပႂ်ႉ မၼ်းၵေႃႈဢမ်ႇႁဵတ်းသင်ၵၼ်ၼေႃႈ။ သိုဝ်ႉထႅင်ႈ ၼႆႉတေဝႆႉၼမ်ႉယႃႈ ၼမ်ႉယႃႈၼႆႉ ႁႂ်ႈၼႆၵေႃႈၼႆႉ လႄႈမႃးသိုဝ်ႉထႅင်ႈ တေဝႆႉၶမ်းႁဝ်းၼႆႉ မဵတ်ႉၶမ်းႁဝ်း ၼႆႉ တေဝႆႉၼႆႉၶႃႈၼေႃႈ။ သႅင်ႁဝ်းၼႆႉ ၵိုတ်းထႅင်ႈၼႆႉၵူၺ်းၶႃႈၼႃႇ။ ဢူဝ်ႇၶေႇၶႃႈၼေႃႈ။ ၼႆႉ ပေႃးသိုဝ်ႉထႅင်ႈဢၼ်ၼႆႉ တေႁဵတ်းဢွၵ်ႇၵူၼ်းႁဝ်းၼႃႇ။ ၵူၼ်းဢၼ်တေၵႂႃႇတိုၵ်းပိူၼ်ႈ မုၵ်ႉၽႆးၼၼ်ႉ ပဵၼ်တီႈၶဝ်မႃးဢွမ်ၽႆး။ ဢူဝ်ႇၶေႇ ပေႃးယဝ်ႉ ႁဝ်းသိုဝ်ႉၵူၼ်း ႁဝ်းဢဝ်ႁႅၼ်းဝႆႉ တေၵႂႃႇတိုၵ်းပိူၼ်ႈ။ သႅင်ၼႆႉတႄႉ ပႆႇၵွႆႈၸႂ်ႉၶႃႈၼေႃႈ။ ပေႃးယဝ်ႉၵေႃႈ မၼ်းၸႂ်ႉႁႂ်ႈႁဝ်းၵႂႃႇတိုၵ်းပိူၼ်ႈၼၼ်ႉၼႃႇ ဢထႅၵ်ႉ မွၵ်ႈၵႂႃႇတိုၵ်းပိူၼ်ႈ ၵႂႃႇၶဵင်ႇၵၼ်တင်းပိူၼ်ႈ။ ၵမ်းၼႆႉ ႁဝ်းၵေႃႈမႃးၶဵင်ႇၵၼ်ၼၼ်ႉၼႃႇ ၼႆႉ ႁဝ်းပွႆႇႁႂ်ႈၼႆၶႃႈ။ ပွႆႇမူတ်းၵေႃႈလႆႈ ၶႂ်ႈပွႆႇမူတ်းၵေႃႈလႆႈ ယူႇတီႈႁဝ်း။ သၢမ်လၢဝ် ႁဵတ်းၼႆၶႃႈ။ ပေႃးယဝ်ႉ မႃးသႂ်ႇၸိုဝ်ႈႁဝ်းၶႃႈၼေႃႈ။ ၸိုဝ်ႈႁဝ်းၼႆႉ ၶႂ်ႈသႂ်ႇၸိုဝ်ႈႁိုဝ်ၵေႃႈလႆႈၶႃႈၼႃႇ။ တေသႂ်ႇဝႃႈႁိုဝ် ႁဵတ်းၼႆၶႃႈၼေႃႈ။ SSA ၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႂ်ႈ ႁဝ်းထပ်ႉႁိူၼ်းႁဝ်းၶႃႈ ၼႆၶႃႈ။ ဢူဝ်ႇၶေႇ ႁဵတ်းၼႆၶႃႈၼေႃႈ။ မီးၸိူင်ႉၼႆၶႃႈၼႃႇ။ ပေႃးထပ်ႉႁိူၼ်းယဝ်ႉ ႁဝ်းၵေႃႈမႃးဢပ်ႉတဵတ်ႉၸိူင်ႉၼႆၶႃႈၼေႃႈ။ ၼႆၶႃႈ ႁိူၼ်းႁဝ်းၼႆႉ တီႈၼႆႈႁဝ်းၶႂ်ႈသိုဝ်ႉၵေႃႈလႆႈၶႃႈၼႃႇ ၸိူင်ႉၼႆ ၸိူင်ႉၼႆၶႃႈၼႃႇ။ ၼႆၶႃႈ ဢၼ်တီႈဢၼ်ဝႃႈ သဵင်မၼ်းလွင်ႈယႂ်ႇ ဢၼ်ဝႃႈၼၼ်ႉ ၵူၼ်းႁဵတ်းၵၢၼ်ႁဝ်းၼႆႉ မိူဝ်ႈလဵဝ် တိုၵ်ႉမီးသွင်ၵေႃႉၶႃႈၼေႃႈ။ ၼႆၶႃႈ ပဵၼ်သွင်ၵေႃႉ။ သင်ႁဝ်းၶႂ်ႈသိုဝ်ႉၼႆ ႁဝ်းလူဝ်ႇသဵင်ႁဝ်းမီး 500။ ႁဝ်း ၽႂ်သိုဝ်ႉငိုၼ်းထႆးၵေႃႈလႆႈၶႃႈၼႆႉ 500 ၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သႅင်မၼ်းမီး 249 ဝႆႉ ဢမ်ႇပေႃးသိုဝ်ႉၼႃႇ။ ႁဝ်းၵေႃႈ လူဝ်ႇယႃႉတူၼ်ႈမႆႉၸိူဝ်းၼႆႉၶႃႈၼႃႇ၊ တူၼ်ႈမႆႉဝႃႈ မၢၵ်ႇႁိၼ်ၸိူဝ်းၼႆႉ ယႃႉလႆႈသႅင်မူတ်းၶႃႈၼႃႇ၊ ၸိူဝ်းၼႆႉ လႆႈသႅင်။ တေႃႈလဵဝ်ၼႆႉ ထၢပ်ႈႁိူၼ်းၶႃႈၼၼ်ႉၼႃႇ။ ဢေႃႈ တွၼ်ႈၼိုင်ႈတႄႉ မီးၸိူင်ႉၼင်ႇၼႆၶႃႈ။ တွၼ်ႈသွင်မႃး ႁဝ်းၸင်ႇၵွႆႈႁဵတ်းၵႂႃႇထႅင်ႈၶႃႈၼေႃႈ။ လၢႆးၶဝ်ႈ ID ၶႃႈၼႃႇ၊ လၢႆးၶဝ်ႈမၢႆ ID ႁဝ်း လႄႈ ၸႂ်ႉဢၼ်လႂ် ၼႆၶႃႈ။ လၢႆးသိုဝ်ႉလႆႈႁဵတ်းၼႆၶႃႈ၊ ၸိူင်ႉၼႆၶႃႈၼႃႇ၊ မႃးသိုဝ်ႉႁဵတ်းၼႆၶႃႈ။ ယဝ်ႉၵေႃႈ ပႂ်ႉတေႃႇထိုင်ပေႃးယဝ်ႉၶႃႈၼၼ်ႉ။ ဢူဝ်ႇၶေႇ တွၼ်ႈၼိုင်ႈတႄႉ မီးၸိူင်ႉၼင်ႇၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈ။